ႁိူဝ်းမိၼ်လူင် ဢၼ်တၢင်ႇၵူၼ်း 200 ပၢႆၼၼ်ႉ ၶိူင်ႈၸၢၵ်ႈမီးလွင်ႈၶွင်ႉၶမ် လုတ်ႈဢွၵ်ႇၽွင်းမိၼ်ယူႇၼိူဝ်ၵၢင်ႁၢဝ်။ မႂ်ႇသုင်ၶႃႈ မိူဝ်ႈၼႆႉပဵၼ်ဝၼ်းထီႉ 15 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းၸၼ်။ ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း ၽေးၵိုင်ႉၵၢင်ႉၼိူဝ်ၵၢင်ႁၢဝ်ၼႆၶႃႈၼေႃႈ။ ၼႆႉၵေႃႈ ၵူၼ်း 200 ပၢႆၶႃႈၼႃႇ မီးဝႆႉယူႇတီႈၼိူဝ်ႁိူဝ်းမိၼ်ၶႃႈ။ ယူႇယူႇ ၶိူင်ႈၸၢၵ်ႈၵေႃႈ မီးလွင်ႈလုတ်ႈဢွၵ်ႇ မီးလွင်ႈၶွင်ႉၶမ် ႁဵတ်းၼႆၶႃႈ ၵူႈၵေႃႉ။ ပေႃးယဝ်ႉၵေႃႈ ၶႃႈတေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၶႃႈၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းၵွၼ်ႇၶႃႈၼေႃႈ။ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁိူဝ်းမိၼ် United Airlines ၶႃႈ ၶိူင်ႈၸၢၵ်ႈမၼ်းမီးလွင်ႈၶွင်ႉၶမ် ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈ ႁိူဝ်းမိၼ်လမ်းၼႆႉၼႆႉၼႆၶႃႈၼႃႇ ၵေႃႈတေၵႂႃႇတီႈတူဝ်ႇၵဵဝ်ႇ မိူင်းၵျႃႇပၢၼ်ႇၶႃႈ။ ၵူၺ်းၵႃႈဝႃႈ လႆႈၶိုၼ်းပွၵ်ႈမႃးၵိုတ်းတီႈၵႂၢင်းႁိူဝ်းမိၼ် Dulles ၶႃႈ Dulles International Airport တီႈၼႂ်းၸႄႈမိူင်းဝေႃးၵျီးၼီးယႃး တၢင်းပွတ်းတွၼ်ႈၼိူဝ် မိူဝ်ႈဝၢႆးဝၼ်း ဝၼ်းသဝ် တီႈပူၼ်ႉမႃးၼၼ်ႉ ဝၢႆးလင်သေ ၶိူင်ႈၸၢၵ်ႈမီးလွင်ႈၶွင်ႉၶမ် မိူဝ်ႈၽွင်းတီႈမိၼ်ဝႆႉယူႇတီႈၼိူဝ်ၵၢင်ႁၢဝ် ႁဵတ်းၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ဢၼ်ပဵၼ်ၽူႈၶၢၼ်ပၢၵ်ႇႁိူဝ်းမိၼ် United Airlines ၵေႃႈလႆႈဢွၵ်ႇမႃးလၢတ်ႈဝႃႈ ႁိူဝ်းမိၼ်ၼႆႉ လႆႈလူင်းၵိုတ်းၶႃႈၼေႃႈ ဝၢႆးလင်သေ မိၼ်ၶိုၼ်ႈၼိူဝ်ၵၢင်ႁၢဝ် ဢမ်ႇပႆႇပေႃးႁိုင်သင် ၵွပ်ႈပိူဝ်ႈဝႃႈ ၶိူင်ႈၸၢၵ်ႈၼႆႉ မၼ်းမီးလွင်ႈၶွင်ႉၶမ်ၾၢႆႇၼိုင်ႈ။ ႁိူဝ်းမိၼ်ၼႆႉ ပဵၼ်ႁိူဝ်းမိၼ်လူင်ၶႃႈၼႃႇ တၢင်ႇၵူၼ်းၵေႃႈ 275 ၵေႃႉ ပေႃးယဝ်ႉၵေႃႈ ၵူၼ်းႁဵတ်းၵၢၼ်ၼိူဝ်ႁိူဝ်းမိၼ်ထႅင်ႈ 15 ၵေႃႉ ႁဵတ်းၼႆဢေႃႈ။ ဝၢႆးသေပဵၼ်ၸိူင်ႉၼႆယဝ်ႉၵေႃႈ မီးၵႂၼ်းဢွၵ်ႇမႃးၶႃႈၼႃႇ ႁိမ်းရၼ်းဝေးၶွင်ၵႂၢင်းႁိူဝ်းမိၼ် Dulles ၶႃႈ။ ဢၼ်ၼႆႉၵေႃႈ ယူႇႁၢင်ႇၵႆၵၼ်တင်း ဝဵင်းလူင် ဝေႃႇသျိင်ႇတၼ်ႇ DC ၼႆႉ မွၵ်ႈ 25 လၵ်း ဢမ်ႇၼၼ်ၵေႃႈ 40 ၵီႇလူဝ်ႇမႅတ်ႉ ၵႃႈၼၼ်ႉၵူၺ်းၼႆၶႃႈဢေႃႈ။ တေလႆႈဝႃႈပဵၼ် ၵႂၢင်းႁိူဝ်းမိၼ် ဢိၼ်ႇတႃႇၼႅၼ်ႇသျိၼ်ႇၼႄႇ တီႈဢၼ်ယူႇႁိမ်းၸမ်ဝဵင်းလူင်ၶွင်ဢမေႇရိၵၢၼ်ႇ ၼမ်တႄႉတႄႉ ဝႃႈႁဵတ်းၸိူင်ႉၼႆၼႆၶႃႈဢေႃႈ။ FAA ၶႃႈ ႁွင်ႈၵၢၼ်ၾၢႆႇႁိူဝ်းမိၼ်ၶႃႈၼေႃႈ ပိူၼ်ႈၵေႃႈလၢတ်ႈဝႃႈ တေထတ်းတူၺ်းလွင်ႈတၢင်းပိူင်ပဵၼ် ဢၼ်လႆႈၵိူတ်ႇၶိုၼ်ႈ ၼႂ်းပွၵ်ႈၵမ်းၼႆႉၶႃႈ။ ႁိူဝ်းမိၼ်လမ်းၼႆႉတႄႉၵေႃႈ ပဵၼ်သႅၼ်း 803 ၶႃႈ ပဵၼ်ႁိူဝ်းမိၼ်ၶွင် Boeing 777-200 မီးၵူၼ်းၶီႇၼိူဝ်မၼ်းၼႆႉ 275 ၵေႃႉ ၵူၼ်းႁဵတ်းၵၢၼ်ၼိူဝ်ႁိူဝ်းမိၼ်ထႅင်ႈ 15 ၵေႃႉ ဝႃႈၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ဢၼ်ပဵၼ်ၽူႈယႂ်ႇၵူၼ်းလူင် ၾၢႆႇၵၢၼ်တေႃႉသူင်ႇၶႃႈ ၵေႃႈလႆႈဢွၵ်ႇမႃးလၢတ်ႈဝႃႈ ႁိူဝ်းမိၼ်လမ်းၼႆႉၼႆႉ မီးလွင်ႈၶွင်ႉၶမ် ၶိူင်ႈၸၢၵ်ႈမၼ်းၼႆႉၶႃႈၼႃႇ မၼ်းမီးလွင်ႈၶွင်ႉၶမ် မၼ်းလုတ်ႈဢွၵ်ႇႁဵတ်းၼႆ ယဝ်ႉၵေႃႈ သမ်ႉပဵၼ်ၾႆးလုၵ်ႉမႆႈ ႁဵတ်းၼႆဢေႃႈ။ ၵူၺ်းၵႃႈဝႃႈ ၵၢမ်ႇလီလႄႈ မၼ်းဢမ်ႇတိူဝ်ႉၶိုၵ်ႉ ၵူၼ်းႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၽူႈၶၢၼ်ပၢၵ်ႇၶွင် United Airlines လၢတ်ႈထႅင်ႈဝႃႈ ႁိူဝ်းမိၼ်လမ်းၼႆႉၼႆႉၼႆ ၵေႃႈလူင်းၵိုတ်းႁေ ၵူၼ်းယူႇတီႈၼႂ်းႁိူဝ်းမိၼ်ၵေႃႈ လွတ်ႈၽေးၵၼ် တေလႆႈဝႃႈ ၵၢမ်ႇလီၵႂႃႇ ႁဵတ်းၸိူင်ႉၼႆၶႃႈၼေႃႈ။ သေၶဝ်ၼႆႉၵေႃႈ ၶပ်းၶိုင်ၵၢၼ် လွင်ႈဢွၵ်ႇၶၢဝ်းတၢင်းပၼ် ၵူၼ်း ဢွၵ်ႇၶၢဝ်းတၢင်း လူၺ်ႈၸႂ်ႉႁိူဝ်းမိၼ်တၢင်ႇလမ်း ႁဵတ်းၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈပိုတ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၼႆဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ဢမ်ႇလီၵပ်းလီတႅၵ်ႈၶႃႈၼႃႇ မိူဝ်ႈၽွင်းတီႈ ယူႇၼိူဝ်ႁိူဝ်းမိၼ်ယူႇ ႁိူဝ်းမိၼ်သမ်ႉမီးလွင်ႈၶွင်ႉၶမ်ႁဵတ်းၼႆၼႆႉ မၼ်းၵေႃႈတူၵ်းၸႂ်ႁႅင်းၼႃႇၼေႃႈ။ ၵွပ်ႈပိူဝ်ႈဝႃႈ ဝၢႆႇလူင်းမႃးၼႆၵေႃႈ ႁိူဝ်းမိၼ်ၼႆႉ မၼ်းယူႇၼိူဝ်ၵၢင်ႁၢဝ် ႁဵတ်းၼႆၶႃႈၼႃႇ။ ဢေႃႈ ၵူၺ်းၵႃႈဝႃႈ ပိူင်ပဵၼ်ပွၵ်ႈၵမ်းၼႆႉတႄႉၵေႃႈ တေလႆႈဝႃႈၵၢမ်ႇလီၶႃႈဢေႃႈ။ မၼ်းမီးၽႂ်လႂ်တေလႆႈႁပ်ႉမၢတ်ႇၸဵပ်း။ ၾၢႆႇၼိုင်ႈၵေႃႈ မၼ်းပဵၼ်ၽွင်းတီႈဢၼ် ႁိူဝ်းမိၼ်ၼႆႉၼႃႇ မိၼ်ၶိုၼ်ႈဢမ်ႇပႆႇပေႃးႁိုင်သင်ႁဵတ်းၼႆ မၼ်းၵေႃႈၶိုၼ်းပွၵ်ႈလူင်းမႃး မႃးၵိုတ်းလႆႈၼင်ႇဝႆးၽႆး ႁဵတ်းၸိူင်ႉၼႆၼေႃႈ။ ၵေႃႈတေလႆႈဝႃႈၵၢမ်ႇလီၵႂႃႇ ႁဵတ်းၼႆၼႃႇ။ ဢေႃႈၶႃႈ တွၼ်ႈၼႆႉတႄႉၵေႃႈ မီးၼင်ႇၼႆၵူၺ်းၼေႃႈ။ ၵမ်းၼႆႉၵေႃႈ တေယွၼ်းမႃးဢုပ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈၼေႃႈ။ တေမႃးဢၢၼ်ႇတၢင်းႁၼ်ထိုင်ႁႅဝ်ၵေႃႈ ပဵၼ်တွၼ်ႈဢုပ်ႇဢူဝ်းၼႆၶႃႈဢေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈၼႆၶႃႈၼႃႇ။ ပၼ်ဢဵၼ်ပၼ်ႁႅင်းၵၼ်လႆႈၶႃႈ။ ယိၼ်းလီႁူမ်ၸူမ်းႁပ်ႉတွၼ်ႈ ၵူႈၵေႃႉၵူႈၵူၼ်းၼႆၶႃႈဢေႃႈ။ မႂ်ႇသုင်ၶႃႈ ထွမ်ႇၶၢဝ်ႇငၢဝ်းယူႇတႃႇသေႇ ၵူႈမိူဝ်ႈၵူႈဝၼ်းၶႃႈ။ ဢူဝ်းႁူဝ်း လီတႄႉတႄႉၶႃႈ လီတႄႉတႄႉၶႃႈၼေႃႈ။ ပၼ်ဢဵၼ်ပၼ်ႁႅင်းၵၼ်ၼႆၶႃႈၼေႃႈ ၵူႈမိူဝ်ႈၵူႈဝၼ်းၶႃႈ။ ႁႅင်းၸႂ်ၼႆႉၵေႃႈ လမ်ႇလွင်ႈတႄႉတႄႉ ႁဵတ်းၼႆၶႃႈၼႃႇ။ ယူႇတီႈဝဵင်းလၢင်းၶိူဝ်းသေ ထွမ်ႇယူႇၶႃႈ။ ဢေႃႈ မႂ်ႇသုင်ၶႃႈ ပီႈၼွင်ႉၶႃႈ တၢင်းလၢင်းၶိူဝ်းၶႃႈ။ ယိၼ်းၸူမ်းတီႈတွင်ႈတၵ်ႉမႃးၶႃႈ။ ယူႇဝႆႉတီႈသီႇပေႃႉသေ ထွမ်ႇယူႇၶႃႈ။ ဢူဝ်းႁူဝ်း ပီႈၼွင်ႉသီႇပေႃႉၵေႃႈ ထွမ်ႇယူႇၼေႃႈ။ ဢေႃႈၶႃႈ ယိၼ်းၸူမ်းတႄႉၶႃႈ။ မႃးထႅင်ႈ ပေႃးႁၼ်ယဝ်ႉၵေႃႈ ၶုၵ်းၸႂ်လႆႈတႄႉၶႃႈ။ မူင်ႉႁိၼ်းၶႃႈ။ ဢေႃႈ ယိၼ်းၸူမ်းၶႃႈ။ ဢဝ် ပိူၼ်ႈႁွင်ႉဝႃႈ မူင်ႉႁိၼ်းၶႃႈၼႆၶႃႈ။ မူင်ႉႁိၼ်းငႃးၼႆႉ ဢမ်ႇၸႂ်ႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ၶႃႈႁဝ်းၵေႃႈ လႆႈၸႂ်ၵိၼ်မိူၼ်ၵၼ်ၼႆၶႃႈၼေႃႈ။ ၶၢဝ်းၵတ်းၸိူင်ႉၼႆၼႆႉၵေႃႈ တေလႆႈၵိၼ်ၼေႃႈ ႁွၼ်ႉႁွၼ်ႉမႆႈမႆႈၸိူင်ႉၼႆၼေႃႈ ၵူႈၵေႃႉၶႃႈ။ မႃးထႅင်ႈၶႃႈ ပီႈၸၢႆးၸၢႆးႁဝ်းၶႃႈ တႅမ်ႈမႃး ဝႃႈၼၼ် လၢႆပွၵ်ႈယဝ်ႉ ဢမ်ႇတွၼ်ႉလႆႈႁၼ်သေပွၵ်ႈ ၵေႃႉဢၼ်ႁၼ်သေ ယဵၵ်ႉတၢင်ႇမႃးၼႂ်းဢွၼ်ႇလၢႆးၵေႃႈ ဢမ်ႇတွၼ်ႉႁၼ်ၼႃႇ မၼ်းတူၵ်းတီႈလႂ်ၵူၺ်းၵူၺ်းၼႃႇၼၼ်ႉ။ တေလႆႈဝႃႈၸိူင်ႉႁိုဝ် ဢၼ်တႄႉမၼ်းၼႆႉၶႃႈ ၶိုၼ်းၵႆႉဢဝ်မႃးၼႄပၼ်ပီႈၼွင်ႉႁဝ်းၶႃႈယူႇၶႃႈၼႃႇ။ မိူၼ်ၸိူင်ႉၼင်ႇဝႃႈ ပိူင်ပဵၼ် လုၵ်ႈလိူၼ်ဝႃႈ ဢမ်ႇၼၼ်ၵေႃႈ လၢဝ်ဝႃႈ ႁၢင်ႈဝႃႈ ႁဵတ်းၸိူင်ႉၼႆၼေႃႈ။ မိူၼ်ၼင်ႇဝႃႈ မိူဝ်ႈၶမ်ႈဝႃးၼႆႉ မၼ်းတူၵ်းၵႂႃႇယဝ်ႉ မိူဝ်ႈၼႆႉ မီးၶႅပ်းႁၢင်ႈမႃးၼႆၵေႃႈ ဢဝ်ၶႅပ်းႁၢင်ႈမႃးၼႄ တွၼ်ႈတႃႇပီႈၼွင်ႉၶႃႈ တေဢမ်ႇတၼ်းပႂ်ႉတူၺ်း ႁဵတ်းၸိူင်ႉၼႆၵေႃႈ ၵႆႉဢဝ်မႃးၼႄယူႇၶႃႈၼႃႇ။ ဢေႃႈၶႃႈ ၵေႃႈ မၢင်ၵေႃႉပိူၼ်ႈၵေႃႈလႆႈၸႂ်တူၺ်းၼႃႇ။ မၢင်ၵေႃႉၽႅင်ၼႆ တူဝ်ယၢင်ႇပိူင်တႅၵ်ႈမၼ်း မၢင်ၵေႃႉမၢင်ၵူၼ်း တီႈဢၼ်ပိူၼ်ႈႁဵတ်းၵၢၼ် တင်းဝၼ်းတင်းဝၼ်းၶႃႈၼေႃႈ ယူႇၼႂ်းဝဵင်းလူင်လႄႈ ၸိူင်ႉၼႆၶႃႈၼႃႇ။ ပေႃးဝႃႈဝၼ်းလိုဝ်ႈဝၼ်းယင်ႉ ပိူၼ်ႈၵေႃႈတေၵႂႃႇလိုဝ်ႈၸွမ်း ၼႂ်းၵႄႈလွႆ ၵႄႈပႃႇထိူၼ်ႇ ၸွမ်းသၽႃႇဝႁႄႉၼႆႉ ၵူၼ်းၸိူင်ႉၼၼ်ၶဝ် ၶဝ်ၵေႃႈတေၸိူၵ်ႈတူၺ်းၼၼ်ႉၶႃႈၼေႃႈ။ ႁိုင်ႁိုင်ၼၢၼ်းၼၢၼ်း ၵေႃႈလႆႈတူၺ်းလိူၼ်တူၺ်းလၢဝ်ႁႄႉၼႆႉ။ ပေႃးယဝ်ႉၵေႃႈ ပေႃးမၼ်းမီးပိူင်ပဵၼ်တၢင်းသၽႃႇဝၼႆႉ ပိူၼ်ႈၵေႃႈဢွၼ်ၵၼ်ၵႂႃႇၼွၼ်းၼႂ်းပႃႇၼႂ်းထိူၼ်ႇႁႄႉၼႆႉၶႃႈ။ ၵူႈၵေႃႉႁႄႉလႄႈ ပိူၼ်ႈမိူဝ်ႈလဵဝ်ၼႆႉ ပိူၼ်ႈလဵၵ်ႉၵၼ်ႁဵတ်းၼႃႇၶႃႈၼႄႇ။ မိူၼ်ၸိူင်ႉဝႃႈ ၵႂႃႇႁဵတ်းႁိူၼ်း ၵႂႃႇႁဵတ်းသုမ်ႉ ၵႂႃႇႁဵတ်းရီႇသွတ်ႉ ႁဵတ်းၸိူင်ႉၼႆ ၼႂ်းထိူၼ်ႇၼႂ်းၶိူဝ်းၸိူင်ႉၼႆၶႃႈၼၼ်ႉ။ ၵူၺ်းၼႃႇ ပိူၼ်ႈႁဵတ်းဝႆႉၶႅမ်ႉၶႅမ်ႉႁႄႉၼၼ်ႉၶႃႈၼႃႇ။ ပိုၼ်ႉတီႈသၽႃႇဝႁႄႉ ၵႂႃႇတူၺ်းႁႄႉၼၼ်ႉတႄႉ မၼ်းတေႁၼ်လီၼႆၶႃႈၼေႃႈ။ ၵူၺ်းၵႃႈဝႃႈ ပေႃးပဵၼ်ၼႂ်းဝဵင်းတႄႉ မၼ်းၵေႃႈလႅပ်ႈတေဢမ်ႇပေႃးႁၼ်လီၶႃႈၼႃႇ။ ယွၼ်ႉပိူဝ်ႈဝႃႈ ၾႆးႁၢင်ႈႁဵတ်းၼႆ မၼ်းလႅင်းၼၼ်ႉၼႃႇၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၼႆၶႃႈၼေႃႈ။ ဢီႈသင်ၶႂ်ႈႁၢႆ ၶႂ်ႈၵွႆလႃႇ ပေႃးပီႈသၢႆမွၵ်ႇႁွမ်ဢမ်ႇႁၢႆ လွင်ႈသိုဝ်ႇၶၢဝ်ႇၵေႃႈပေႃးယဝ်ႉ။ ဢူဝ်းႁူဝ်း ပီႈသူၺ်ႇမႅတ်ႈႁဝ်းၶႃႈၶႃႈၼေႃႈ။ ပၼ်တၢင်းႁၼ်ထိုင်မႃးၸိူင်ႉၼႆ ၵေႃႈတေလႆႈဝႃႈပဵၼ်တၢင်းႁၼ်ထိုင်တီႈ မီးတီႈပွင်ႇၵႂၢမ်းမၢႆတႄႉတႄႉၶႃႈၼႃႇ။ ၵေႃႈယိၼ်းလီၸူမ်းၶႃႈၼေႃႈ တီႈပီႈၼွင်ႉႁဝ်းၶႃႈ ပၼ်ဢဵၼ်ပၼ်ႁႅင်း ယဝ်ႉၵေႃႈ ပၼ်ႁႅင်းၶႃႈ သၢႆမွၵ်ႇႁွမ်ၼႆၶႃႈၼႃႇ။ ဢၼ်ၼႆႉၵေႃႈ လပ်ႉလွင်ႈတႄႉၼင်ႇၵဝ်ႇၼႆၶႃႈၼေႃႈ။ ၵေႃႈၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈ ၸွမ်းတၢင်းပွင်ပဵၼ်လႆႈတႄႉၵေႃႈ ၼမ်ၼမ်ဢေႇဢေႇၼႆႉၵေႃႈ တေၶတ်းၸႂ်သိုပ်ႇၵႂႃႇၶႃႈၼေႃႈ။ ဢေႃႈၶႃႈ မႃးထႅင်ႈၶႃႈ ပီႈသၢဝ်ႁဝ်းမူႇၸေႊ တႅမ်ႈမႃးဝႃႈ ႁွင်ႉဝႃႈလီႇၵူၺ်ၼႆၶႃႈ။ ဢေႃႈ ၸႂ်ႈႁႃႉ တၢင်းမူႇၸေႊႁွင်ႉဝႃႈလီႇၵူၺ်ၼႆၼေႃႈ။ တၢင်းပီႈၼွင်ႉႁဝ်းၶႃႈ လူဝ်ႇႁွင်ႉသင်ၽွင်ႈ တၢင်းႁဝ်းတႄႉ မိူၼ်ႁၢင်ႈႁွင်ႉဝႃႈယူၵ်ႇၵူၺ်ၼႆၶႃႈၼႃႇ။ လီႇၵူၺ်ၼႆၵေႃႈ လႅပ်ႈတေႁွင်ႉယူႇၶႃႈၼႃႇ။ ၶႃႈၶုၵ်းၸႂ်လႆႈ ဢၼ်ဝႃႈလီႇဝွၼ်ၼႆၼၼ်ႉၼႃႇ ၸွင်ႇၽႂ်ယၢမ်ႈၵိၼ်လီႇဝွၼ်ဢႅပ်း လီႇဝွၼ်လၢမ်ၶႃႈ။ ဢၼ်ၼၼ်ႉၶႃႈ ၸိူၵ်ႈၵိၼ်ၼႃႇၵူၺ်းၼႃႇ။ ဝွၼ်ဢႅပ်း ဝွၼ်လၢမ် လီႇဝွၼ်ဢႅပ်း လီႇဝွၼ်လၢမ် ႁႄႉၼႆႉ ၽႂ်လႆႈယၢမ်ႈၵိၼ်ၽွင်ႈ ၽႂ်လႆႈလႆႈၸႂ်ၵိၼ်ၽွင်ႈ ၶႃႈႁဝ်းလႆႈၸႂ်ၵိၼ်ဢေႃႈ ၵူၺ်းၼႃႇ ၶႃႈဢမ်ႇလႆႈၵိၼ်ႁိုင်ၼႃႇဝႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈၼေႃႈ ပီႈႁဝ်းၶႃႈတႅမ်ႈမႃး ၵူၼ်းငိူဝ်ႈၵူၺ်းယဝ်ႉ ယုၵ်ႉယွင်ႈၶႄႇၼႆႉ ပေႃးၶဝ်မီးတၢင်းႁူႉ ၶဝ်ဢမ်ႇၵဝ်းယႃႉမိူင်းပိူၼ်ႈ ဢမ်ႇႁိမ်မိူင်းပိူၼ်ႈ ၽႂ်ဝႃႈၶႄႇလီၵေႃႈ ၺႃးၼမ်ႉယူႇၶႄႇယဝ်ႉၼႆၼေႃႈ။ ဢၼ်ၼႆႉ ၶႂ်ႈဝႃႈၸိူင်ႉႁိုဝ်ၵေႃႈ ဢမ်ႇႁူႉၼႆၶႃႈၼေႃႈ။ ၵေႃႈဢၼ်တီႈၶႃႈသၢႆမွၵ်ႇႁွမ်မႃးပိုၼ်ၽၢဝ်ႇပိုၼ်ၽႄႈပၼ်ၼႆႉတႄႉၵေႃႈ ဢၼ်တႄႉတႄႉမၼ်းယဝ်ႉၵေႃႈ ဢမ်ႇၸႂ်ႈလႆႈဝႃႈဢၢမ်းၽႂ်ၼေႃႈ။ ၵူၺ်းၼႃႇဝႃႈ ႁဝ်းမႃးပိူင်ႈၼႄဝႃႈ မိူင်းၼၼ်ႉပဵၼ်ႁိုဝ်ၽွင်ႈ မိူင်းၼႆႉပဵၼ်ႁိုဝ်ၽွင်ႈ ၽွင်းယၢမ်းမိူဝ်ႈလဵဝ်ၼႆႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ဢိင်ၼိူဝ်ပီႈႁဝ်းၶႃႈ ပၼ်တၢင်းႁၼ်ထိုင်ၸိူင်ႉၼႆမႃးႁေၼႆၶႃႈ ၵေႃႈတေၶႂ်ႈယွၼ်းပိူင်ႈ ၶႂ်ႈယွၼ်းလၢတ်ႈဢိတ်းၼိုင်ႈၶႃႈၼႃႇ။ ပေႃးဝႃႈႁဝ်းၶႃႈမႃးလဵပ်ႈႁဵၼ်းတူၺ်း ၼႂ်းလူၵ်ႈလုမ်ႈၾႃႉလူင်ၼႆႉၶႃႈၼႃႇ ပီႈၼွင်ႉၶႃႈ ၸၢမ်းၾၢင်ႉတူၺ်းၶႃႈၼႃႇ မိူင်းမႁႃႇဢမ်းၼၢတ်ႈၶဝ်ၼႆႉ ဢမ်ႇဝႃႈတေပဵၼ် ဢင်းၵိတ်ႉႁႃႉ ၾရင်ႇသဵတ်ႈႁႃႉ ဢမေႇရိၵၢၼ်ႇႁႃႉ ယဝ်ႉၵေႃႈမီးထႅင်ႈလၢႆမိူင်းလၢႆမိူင်းၶႃႈၼေႃႈ တီႈဢၼ်ၶဝ် ၵႂႃႇမီးဢႃႇၼႃႇဢေႃးၸႃႇ တၢင်ႇတီႈတၢင်ႇတၢင်းဝႃႈသင်ဝႃႈၸိူင်ႉၼႆ ႁဵတ်းၸိူင်ႉၼႆၶႃႈၼႃႇ။ မိူၼ်ၸိူင်ႉၼင်ႇ မၢင်မိူင်းမၢင်မိူင်းၼႆႉၵေႃႈ မိူဝ်ႈဝၼ်းတၢင်းၼႆႉၵေႃႈ ၺႃး မိူၼ်ၼင်ႇမိူင်းဢင်းၵိတ်ႉၼႆႉၶႃႈၼေႃႈ ၵုမ်းၵမ်ထိုင်ႁႃႉသင်ႁႃႉ ႁဵတ်းၸိူင်ႉၼႆၵေႃႈမီးၼေႃႈ။ ႁဝ်းယုၵ်ႉတူဝ်ယၢင်ႇပိူင်တႄႉ ႁဝ်းမႃးလဵပ်ႈႁဵၼ်း ၵူၺ်းၵႃႈဝႃႈ မၼ်းၵေႃႈတေမီးမိူင်းမၢင်မိူင်း တီႈဢၼ်ၶဝ်ၵေႃႈမေႃၸႂ်ႉလွၵ်းလၢႆး လၢႆၸိူဝ်ႉလၢႆပိူင် ႁဵဝ်ႇၵေႃႈလွတ်ႈၵႂႃႇ ႁဵတ်းၼႆၵေႃႈမီးဢႃႈ။ ဢၼ်ၼႂ်းတွၼ်ႈၼႆႉ ဢၼ်တီႈၶႃႈၶႂ်ႈလၢတ်ႈတႄႉၵေႃႈ မိူၼ်ၸိူင်ႉၼင်ႇ တွၼ်ႈၶွင်ႁဝ်း ႁဵတ်းၸိူင်ႉၼႆၼႃႇ မၢင်ပွၵ်ႈမၢင်လႂ်ၼႆႉၼႆ ၼင်ႇႁိုဝ်ႁဝ်းၶႃႈတေဢမ်ႇတူၵ်းပဵၼ်ယိူဝ်ႇလႄႈ ဢမ်ႇလႆႈထူပ်းလွင်ႈတၢင်းယၢပ်ႇၽိုတ်ႇၼၼ်ႉၼႆ မၼ်း တႅၼ်းတီႈႁဝ်းၶႃႈတေၵႂႃႇၼႄပိူၼ်ႈမႃးမဵဝ်းမဵဝ်းၼႆ ႁဝ်းမႃးၵႅတ်ႇၵင်ႈတူဝ်ႁဝ်းၶႃႈၼႆၵေႃႈ မၼ်းၵေႃႈပဵၼ်လွင်ႈ တီႈလီၼေႃႈ ၸွင်ႇဝႃႈၼၼ်ၶႃႈ။ မၢင်ပွၵ်ႈၼႆႉ ပိူၼ်ႈဢဝ်တၢင်းၵိၼ်မႃးပၼ်ႁဝ်း ၵႃႈႁိုဝ်ၵေႃႈယဝ်ႉ ပေႃးဝႃႈႁဝ်းဢမ်ႇႁပ်ႉ ႁဝ်းၵေႃႈဢမ်ႇလႆႈၵိၼ်ၼေႃႈ။ ပိူၼ်ႈၵႃႈၶႂ်ႈမႃးယႃႉၵဝ်းႁဝ်းၶႃႈ။ ပေႃးဝႃႈႁဝ်းၶႃႈ ၵႅၼ်ႇၶႅင်ႁႅင်းၵိုမ်းပဵင်းပေႃးလႄႈ ႁဝ်းမီးလွၵ်းလၢႆးၵႅတ်ႇၵင်ႈတူဝ်ႁဝ်းၼႆ မၼ်းၵေႃႈတေဢမ်ႇတိူဝ်ႉတူဝ်ႁဝ်း ႁဵတ်းၼႆၼႃႇ။ ဢေႃႈ ဢၼ်ၼႆႉတႄႉၵေႃႈ ပဵၼ်ပွတ်းတွၼ်ႈတွၼ်ႈၼိုင်ႈၶႃႈၼေႃႈ ဢၼ်ၶႂ်ႈသျႄးၼႄ ၸိူင်ႉၼႆၼေႃႈ။ ဢုပ်ႇဢူဝ်းၵၼ်လႆႈၶႃႈၼႃႇ ပီႈၼွင်ႉႁဝ်းၶႃႈ။ တီႈၼႂ်းၶွင်ႉႁဝ်းၼႆႉ ႁဝ်းဢမ်ႇမီးဝႃႈ ၵေႃႉၼၼ်ႉဝႃႈၼၼ်ဝႃႈၼႆ ၸိူင်ႉႁိုဝ်ၸိူင်ႉႁိုဝ်ၼႆ လၢတ်ႈမႃးလႆႈၶႃႈၼေႃႈ။ ၸိူင်ႉႁိုဝ်ၵေႃႈ ဢုပ်ႇဢူဝ်းၵၼ် သျႄးၼႄၵၼ်လႆႈၼႆၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈ ပီႈၸၢႆးၵျေႃႇႁဝ်းတႅမ်ႈမႃး မႂ်ႇသုင်ၶႃႈ မိူင်းလႂ်ၵေႃႈယဝ်ႉ ၵဵဝ်ႇၵပ်းလူၺ်ႈလွင်ႈသိုၵ်းတိုၵ်းၵၼ် ႁိမ်ၼႃႈလဵၼ်ၵၼ်ၼႆႉ ပဵၼ်တၢင်းၽိတ်းၽူႈဢွၼ်ႁူဝ်ၵူႈပွၵ်ႈယဝ်ႉ ဢမ်ႇတႅၵ်ႇလႅင်းၵၼ် ဢမ်ႇမၼ်ႈၵႅၼ်ႇၵၼ်လႆႈလီလီလႄႈ ၸင်ႇၸၢင်ႈၵိူတ်ႇၶိုၼ်ႈမႃးယဝ်ႉၶႃႈၼေႃႈ ၼႆၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ၵူၼ်းပၢႆႈၽေးၼႆႉတႄႉ လီဢီးလူတႄႉၼႃႇ မိူဝ်ႈလဵဝ်ၼႆႉ ႁႂ်ႈပဵၼ်ၶၢဝ်းၵတ်းၼေႃႈ။ မႃးထႅင်ႈၶႃႈၼေႃႈ ပီႈႁဝ်းၶႃႈ ၸုၼ်းၸၢႆးၼႆႉ ၶႃႈယင်းဢမ်ႇႁၼ်လႃႇ ဝႃႈလႃႈၵေႃႈ မိူင်းႁဝ်းဢမ်ႇႁၼ်ႁႃႉတေႃႈၼႆၼေႃႈ။ ဢမ်ႇႁၼ်ၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းၼွမ်းတွၼ်ႈတႃႇပီႈၼွင်ႉၶႃႈ တီႈပႂ်ႉတူၺ်းလၢဝ်ႁေၵေႃႈ ဢမ်ႇႁၼ် ႁဵတ်းၸိူင်ႉၼႆၶႃႈၼႃႇ။ မၢင်တီႈ ပေႃးဝႃႈမၼ်းမီးၾႃႉၾူၼ်လႄႈ ၸိူင်ႉၼႆၵေႃႈ မၼ်းၵေႃႈဢမ်ႇႁၼ်ၼေႃႈ။ ဢမ်ႇၼၼ်ၵေႃႈ မၼ်းလဵၵ်ႉၼႃႇလႄႈႁိုဝ် ဢမ်ႇၼၼ်ၵေႃႈ ဢၼ်တီႈပိူၼ်ႈထၢႆႇလႆႈႁၢင်ႈမၼ်းယႂ်ႇယႂ်ႇၼႆႉ ပိူၼ်ႈၸႂ်ႉၶိူင်ႈထၢႆႇယူႇ ႁဵတ်းၼႆၼေႃႈ။ မၼ်းမီးၶိူင်ႈၸၢၵ်ႈဢၼ်တီႈပိူၼ်ႈထၢႆႇၼၼ်ႉၼႃႇ ၵူႈၵေႃႉ ၵူၼ်းတီႈဢၼ်ပိူၼ်ႈထၢႆႇၶႅပ်းႁၢင်ႈၶဝ် မၼ်းတေမီးလၢႆလၢႆမဵဝ်းၼေႃႈ ဢၼ်ပိူၼ်ႈၵႂႃႇတင်ႈၵွင်ႈလူင်လူင်ဝႆႉႁေၵေႃႈ ၵွင်ႈထၢႆႇၼႃႇ ပႂ်ႉထၢႆႇႁၢင်ႈဝႃႈၸိူင်ႉၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ဢွင်ႇလႃႉတႅမ်ႈမႃးဝႃႈ မႂ်ႇသုင်ၶႃႈ ယုၵ်ႉၵူၺ်ႈတူမ်ႈယဝ်ႉသေ ဢဝ်မႃးသႂ်ႇလေႃးၶဝ်ႈသုၵ်းသေ ၵေႃႈႁဵတ်းသူမ်ႈၶူဝ်ႈၵိၼ်ၵေႃႈဝၢၼ် ပေႇၸႂ်ၶႃႈ ၼွင်ႉသၢႆမွၵ်ႇၶမ်း။ ဢေႃႈ ၸႂ်ႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းတီႈၼႄႉၼမ်းမႃးၼႃႇ။ ၽၵ်းတႆးၼႆႉ မၼ်းလီၵိၼ်ၼႃႇ မၼ်းဝၢၼ်ၼႃႇၼႃႇ။ ပီႈၸၢႆးႁၢၼ် မိူင်းတႆးႁဝ်း ဢမ်ႇတူၵ်းၶႃႈႁႃႉ ၾူၼ်ၼႆၶႃႈၼေႃႈ။ ပီႈၼွင်ႉမိူင်းတႆးၶႃႈ ၸွင်ႇတူၵ်းၶႃႈ။ ဢေႃႈ တီႈၶႃႈယူႇတႄႉ ပဵၼ်မူၺ်တူၵ်းၶႃႈ မူၺ်တူၵ်းၶႃႈ ၵူႈၵေႃႉ ႁဵတ်းၶလိပ်ႉ တေဢဝ်မႃးၼႄၶႃႈၼႃႇ။ မႂ်ႇသုင်ၶႃႈ ပီႈသၢႆမွၵ်ႇႁွမ် ယူႇဝႆႉတီႈၵႆ ၸႂ်ၸမ်သေ ပၼ်ႁႅင်းယူႇဢေႃႈၶႃႈ။ ယိၼ်းၸူမ်းၶႃႈ။ ယူႇဝႆႉတီႈလႂ်ၶႃႈၼႆႉ ပီႈလူဝ်းလူဝ်းႁဝ်း ယူႇဝႆႉတီႈလႂ်ၶႃႈ။ မႃးထႅင်ႈၶႃႈ ယဵၼ်သၢၼ်းၼႆႉ ၸူမ်းတႄႉၶႃႈ တီႈလၢတ်ႈၼႄဝႃႈ။ ယိၼ်းလီၶႃႈ ယိၼ်းလီၶႃႈ။ ဢေႃႈၶႃႈ တွၼ်ႈၼႆႉ တေယွၼ်းဢုပ်ႇတၢင်းႁၼ်ထိုင်ပီႈၼွင်ႉၶႃႈ ၼမ်ဢိတ်းၼိုင်ႈၼႆၶႃႈၼေႃႈ။ ပေႃးဝႃႈတၢင်းႁၼ်ထိုင်ဢၼ်လႂ် တီႈမၼ်းတူၵ်းႁူင်ႈတူၵ်းႁၢႆၼႆ ယွၼ်းၼွမ်းဢိတ်းၼိုင်ႈၶႃႈၼေႃႈ။ မိူဝ်ႈလဵဝ်ၼႆႉ ႁိူၼ်းသီလႅင် သမ်ႉဝႃႈ ႁိူၼ်းသီၾႃႉ သမ်ႉဝႃႈ ယူႇယူႇ တၢင်းႁၼ်ထိုင်မၼ်းသွၼ်ႈၶႃႈၼႃႇ မၼ်းဢမ်ႇႁၼ်ႁႂ်ႈၼႆၼႆႉ။ မႂ်ႇသုင်ၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႂ်ႇသုင်ၵၢင်ဝၼ်းၶႃႈ ထွမ်ႇၶၢဝ်ႇပၼ်ႁႅင်းယူႇတႃႇသေႇ ယူႇတူၼ်ႈတီးသေ ထွမ်ႇယူႇ။ ဢေႃႈ ပီႈၸၢႆးၸၢႆးႁဝ်း ယူႇတူၼ်ႈတီးၶႃႈၼေႃႈ။ ယိၼ်းၸူမ်းတႄႉတႄႉၶႃႈ။ ဢူဝ်းႁူဝ်း ဝဵင်းတူၼ်ႈတီးၵေႃႈ ၵတ်းၼၢဝ်ၶႃႈယဝ်ႉ မိူဝ်ႈလဵဝ်ၼႆႉ။ ဝဵင်းလူင်တူၼ်ႈတီးၼႆႉ ပဵၼ်ဝဵင်းတီႈႁၢင်ႈလီ ယဝ်ႉၵေႃႈ ၵတ်းၸိုၼ်ႈယဵၼ်ၸႂ်ၶႃႈၼႃႇ။ ၽႂ်ၽႂ်ၵေႃႈ ၵျိူၵ်ႈၼႃႇၼႆၶႃႈၼေႃႈ။ ၵေႃႈၸူမ်းၸွမ်းမႃးဝႃႈ တေလႆႈဝႃႈ ၽႂ်လႂ်တီႈမီးယူႇဝႆႉတီႈတူၼ်ႈတီးၶႃႈၼေႃႈ မီးႁိူၼ်း မီးလိၼ် မီးႁၢင်ႈဝႆႉ ဢူဝ်း ၵၢမ်ႇလီၼႃႇၶႃႈၼႃႇ ၼေႃႈ။ ယူႇဝႆႉတီႈမိူင်းၵွၵ်ႇ ၵုင်းထဵပ်ႈသေ ထွမ်ႇယူႇၶႃႈ။ ဢေႃႈၶႃႈ ပီႈၸၢႆးဢွင်ႇႁဝ်းၶႃႈၼေႃႈ။ မႃးထႅင်ႈၶႃႈ ယူႇမိူင်းၽူင်းသေ ပႂ်ႉထွမ်ႇၶၢဝ်ႇယူႇၶႃႈ။ ဢူဝ်းႁူဝ်း ပီႈၼွင်ႉမိူင်းၽူင်း ထွမ်ႇယူႇၼေႃႈ ယိၼ်းၸူမ်းၶႃႈ။ မိူင်းၽူင်းၼႆႉ ပေႃးလိူၼ်ထီႉ 1 ၵေႃႈ တေမီးပွႆးထႅင်ႈၶႃႈယဝ်ႉ။ ႁူမ်ၸူမ်းႁပ်ႉထွမ်ႇၵူႈဝၼ်းၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ၸိုဝ်ႈႁွင်ႉဝႃႈ ၶုၼ်ၽေႃႉၼႆၶႃႈ။ ဢေႃႈၶႃႈ မႃးထႅင်ႈၶႃႈၼေႃႈ။ မိူင်းပိူၼ်ႈတႄႉ ၶိုၼ်ႈၵၢင်ႁၢဝ်တိတ်းၸႂ်ဢေႃႈ ၶိုင်ၶိုၼ်ႈယူႇလႄႈလႄႈၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း ဢၼ်ၶိုၼ်ႈလဵပ်ႈႁဵၼ်း ဢႃႇၵႃႇသၵၢင်ႁၢဝ်ၼႆႉၶႃႈၼႃႇ မိူဝ်ႈလဵဝ်ၼႆႉ မိူင်းမႁႃႇဢမ်းၼၢတ်ႈ လၢႆလၢႆမိူင်းၶႃႈၼေႃႈ ပႃးၸဵမ်မိူင်းဢိၼ်းတီးယႃးၼႆႉ ပိူၼ်ႈၵေႃႈၶိုၼ်ႈလဵပ်ႈႁဵၼ်းၵၼ်ၵႄႈၶႃႈၼႆႉ။ မႂ်ႇသုင်ၶႃႈ ႁပ်ႉထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈ။ ဢေႃႈၶႃႈ ၸူမ်းတႄႉတႄႉၶႃႈ လွင်ႈယုၵ်ႉၵူၺ်ႈ။ ဢေႃႈ ယိၼ်းလီၶႃႈ။ မၼ်းႁဵတ်းလႆႈၼမ်ၼႃႇၼေႃႈ ႁဵတ်းၽၵ်းႁဵတ်းႁၢင်ႈလႆႈပဵၼ်လၢႆမီႇၶႃႈၼႆႉၼႃႇ။ ပီႈႁဝ်းၶႃႈ တွင်ႈတၵ်ႉၵၼ်မႃးလႆႈၶႃႈၼေႃႈ ထွမ်ႇၵၼ်ယူႇတီႈလႂ်ၽွင်ႈ။ မႂ်ႇသုင်ၶႃႈ မိူင်းသူႈ ထွမ်ႇယူႇၶႃႈ မိူင်းသူႈၼေႃႈ။ ဢေႃႈၶႃႈ ယူႇတီႈသီႇပေႃႉသေ ထွမ်ႇယူႇ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ထိုင်ပီႈၼွင်ႉၶႃႈ ၵူႈၵေႃႉၵူႈၵူၼ်း တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈ။ ဢေႃႈ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။